မႂ်ႇသုင်ၶႃႈၼေႃႈ။ ယိၼ်းလီႁပ်ႉတွၼ်ႈၶဝ်ႈသူႇလၢႆးၵၢၼ်ၶူဝ်းတႆးၶႃႈ။ မႂ်ႇသုင်ၶႃႈၼေႃႈ။ ယိၼ်းလီၶဝ်ႈသူႇလၢႆးၵၢၼ်ၶူဝ်းတႆးၶႃႈ။ မိူဝ်ႈၼႆႉၵေႃႈ မိူဝ်ႈၼႆႉႁဝ်းတေမီးမေႇၼူးသင် ပႃႈၸၢႆးလူင်။ ၼႆႉႁဝ်းတေမႃးႁဵတ်းၵႆႇၼႆၶႃႈၼႃႈ၊ ၵႆႇၽတ်းၶိင်ၼႆၶႃႈ။ ၼႆႉၶႃႈ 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 တူဝ်ယႂ်ႇယႂ်ႇၶႃႈၼေႃႈ။ မိူဝ်ႈၼႆႉၵေႃႈ ၵုၵ်းၸၢႆးၵွင်ၵႅဝ်ႈမိူၼ်ၵဝ်ႇၼေႃႈ။ ၶၢတ်ႇလႆႈၶႃႈၼေႃႈ။ ၶၢတ်ႇလႆႈၼႃႈ။ ဢူဝ်ႇၶေႇၶႃႈ။ ၵမ်းႁဝ်းတေႁဵတ်းၸိူင်ႉႁိုဝ် ပီႈၸၢႆးၵွင်ၵႅဝ်ႈတေႁဵတ်းပၼ်ၸိူင်ႉႁိုဝ် ပႂ်ႉၸွမ်းတူၺ်းၶႃႈ။ ၸွမ်းတူၺ်းၶႃႈၼေႃႈ။ မႃးၶႃႈ။ ဢူဝ်ႇၶေႇ ၶၼ်ႈတွၼ်ႈတေႃႇပႆၼေႃႈ ႁဝ်းတေမီးၶိူင်ႈယၢင်ႇၵူၺ်းၼႆ ၵမ်းပီႈၸၢႆးၵွင်ၵႅဝ်ႈ ႁဝ်းတေမႃးမွၵ်ႇပၼ်ၼႆၶႃႈၼႃႈ။ မီးယၢင်ႇၽွင်ႈၶႃႈ ပီႈၸၢႆးၵွင်ၵႅဝ်ႈ။ တူၺ်းၵၼ်ၼေႃႈ မီးၶိူင်ႈၵေႃႈ မီးပၵ်းၽိတ်ႉဢေႈ ၶိင်ဢေႈ ၶႆႇ ႁွမ်လႅင်ဢေႈၼေႃႈ တၵ်ႉၶႆႉ ႁွမ်ၶၢဝ်ၶႃႈၼေႃႈ။ ဢူဝ်ႇၶေႇ။ ၽၵ်းၵီႈ ၽၵ်းပူဝ်ႇၶႃႈ။ ၵီႈၽၵ်းပူဝ်ႇ။ ၶၢတ်ႇလႆႈၶႃႈ။ ၶၢတ်ႇလႆႈၶႃႈ။ ၼိူဝ်ႉၵႆႇၶႃႈၼေႃႈ။ ႁဝ်းတေမႃးႁဵတ်းၵႆႇၽတ်းၶိင်ၼႆၶႃႈၼႃႈ။ ၵမ်းပီႈၸၢႆးၵွင်ၵႅဝ်ႈ ႁဝ်းတေမႃးႁဵတ်းပၼ်တူၺ်းၼေႃႈ။ ၸွမ်းတူၺ်းၶႃႈ။ ဢူဝ်ႇၶေႇၶႃႈၼေႃႈ။ မိူဝ်ႈလဵဝ်ၵေႃႈ ၶၼ်ႈတွၼ်ႈလႅၵ်ႈႁဝ်း တေလႆႈၸိူဝ်းၶႃႈ ပီႈၸၢႆးၵွင်ၵႅဝ်ႈ။ တေလႆႈၵွၵ်းၵႆႇၼႆၼေႃႈ။ ၵွၵ်းၵႆႇဢႃႈ။ သပ်းၵႆႇ သပ်းၵႆႇ ႁဵတ်းပဵၼ်ပွတ်းၶႃႈၼေႃႈ။ ပဵၼ်ပွတ်းၼေႃႈ။ တူၺ်းၶႃႈၼေႃႈ။ တူၺ်းၶႃႈ တူၺ်းၶႃႈ။ ၸွမ်းတူၺ်းၶႃႈ။ ဢဝ်ၶႃႈ ပၼ်သမ်ႇလႄႈ ၸိူင်ႉႁိုဝ်ၼႆၵေႃႈ တူၺ်းၶႃႈ ပီႈၸၢႆးၵွင်ၵႅဝ်ႈၶႃႈ သျဵပ်ႉၶႃႈၼႃႈ။ ယႃႇပေႁႂ်ႈသေၶႃႈၼႃႈ ၸိုဝ်ႈသဵင်သျဵပ်ႉၼႃႈ။ ၼႆႉၶႃႈ။ သေၼႃႈ။ မိုဝ်းဢႃႇသိပ်ႉၶႃႈၼႃႈ ၼၼ်ႉၼႃႈ။ ပၢတ်ႇပႃးမိုဝ်းၼႆႉ ဢမ်ႇၸႂ်ႈၶႃႈၼႃႈ။ ဢူဝ်ႇၶေႇၶႃႈ တေႃႈလဵဝ်ၵေႃႈ ပီႈၸၢႆးၵွင်ၵႅဝ်ႈႁဝ်းၵေႃႈ သပ်းၼိူဝ်ႉလဵပ်ႈလွႆးယဝ်ႉၼႆၶႃႈၼႃႈ။ ပဵၼ်ပွတ်းယဝ်ႉၶႃႈၼေႃႈ။ ပဵၼ်ပွတ်း ပဵၼ်ပွတ်းယဝ်ႉၼႆၶႃႈ။ ၶၼ်ႈတွၼ်ႈတေႃႇပႆၵေႃႈ ႁဝ်းတေမႃးသွႆးၶိူင်ႈမၼ်းၼႆၶႃႈၼႃႈ။ တေႃႈလဵဝ်ၵေႃႈ မီးၶႃႈၼႆၶႃႈ။ ဢေႃႈ ၶႃႈၶႃႈၼေႃႈ။ ဢူဝ်ႇၶေႇ ၶိူင်ႈႁဝ်းၵေႃႈ မီးလၢႆၶႃႈ မီးသွင်သၢမ်ယၢင်ႇ သီႇယၢင်ႇၼႆႉၼႃႈ။ ၸွမ်းတူၺ်းၶလိပ်ႉၼႆႉ ႁဵတ်းတူၺ်းၵေႃႈလႆႈၶႃႈ။ ၼႆႉၶႃႈၼႃႈ မီးၶႃႈ ၶိင်ၼႆႉၶႃႈၼႃႈ။ ဢၼ်သမ်ၶၼ်းၼႆႉ ၶိင်ၼႆႉၶႃႈၼႃႈ။ ၶိင်ၼႆႉ ႁဝ်းတွင်ႈသႂ်ႇၼမ်ၼမ်ၼႆႉၶႃႈ ႁဝ်းတေၽတ်းၶိင်ဢေႃႈ။ ဢၼ်ၼႆႉ ႁဝ်းပီႈၸၢႆးၵွင်ၵႅဝ်ႈ ႁဝ်းမႃးလူင်းမိုဝ်းႁဵတ်းပၼ်တူၺ်းၼႆႉၶႃႈၼႃႈ။ တူၺ်းၶႃႈၼေႃႈ။ ၽႂ်တေမေႃႁဵတ်းၽတ်းၶိင်ၼႆၵေႃႈ ၵႆႇၽတ်းၶိင်ၼႆၵေႃႈ ၸွမ်းတူၺ်းၶလိပ်ႉၶႃႈၼေႃႈ။ လႄႈၵေႃႈ ႁဵတ်းၸိူင်ႉႁိုဝ်ၼႆၵေႃႈ တူၺ်းၶႃႈၼေႃႈ။ ၸွမ်းႁဵတ်းတူၺ်းၶႃႈ။ လႄႈၵေႃႈ မီးတၵ်ႉၶႆႉၼႃႈၶႃႈ။ တၵ်ႉၶႆႉ ၶိင် ၶႃႈ သၢမ်ယၢင်ႇယဝ်ႉၼႃႈ။ ဢူဝ်ႇၶေႇ။ ဢၼ်သမုၼ်ၽႆးၼႆႉ ႁဝ်းသႂ်ႇလၢႆၵေႃႈ ၵေႃႈႁွမ်ၵၼ်ၼၼ်ႉၶႃႈၼႃႈ။ ဢၼ်ၼႆႉၵေႃႈ ႁွမ်ပူဝ်ႇယႂ်ႇၼၼ်ႉၶႃႈၼႃႈ။ သႂ်ႇမူတ်းၶႃႈၼေႃႈ၊ သႂ်ႇၼမ်ၼမ်ၼေႃႈ၊ ယိင်ႈသႂ်ႇယိင်ႈဝၢၼ်ၶႃႈၼေႃႈ။ ၼႆႉတႄႉ ၼမ်ႉၸႂ်ၵႃႈယၢင်ႇၶႃႈၼေႃႈ။ ၶႃႈၶဝ်ၵေႃႈ ၵမ်လင်းၸႂ်ယၢင်ႇလဵဝ်ၶႃႈ၊ ၵိၼ်ယၢင်ႇလဵဝ်ၵၼ်ၼႃႈ။ ဢဝ်ပႆၸိမ်ႈတူၺ်းၶႃႈ၊ ဢဝ်ပႆၸိမ်ႈတူၺ်း။ ၸိမ်ႈလီယဝ်ႉၵေႃႈ ဢဝ်ႁဵတ်းၼူတၽဝ်းၵွပ်ႇၼႆၶႃႈၼႃႈ။ ၸဝ်ႈၵွင်ၵႅဝ်ႈ ပဵၼ်ၵုၵ်းမိူၼ်ၵဝ်ႇၼၼ်ႉၶႃႈၼႃႈ။ ၶလိပ်ႉၼၼ်ႉ ၶႃႈဢမ်ႇလႆႈမႃးၶႃႈ။ ၶလိပ်ႉၼၼ်ႉ ၸၢႆးငႅမ်ႇလႆႈမႃးၶႃႈ။ တၼ်းၶႃႈၼေႃႈ။ ပေႃးၽႂ်ဢမ်ႇလႆႈတူၺ်းတူၺ်းၵေႃႈ ၵႂႃႇတူၺ်းလႆႈၶႃႈ။ ၵမ်းၸဝ်ႈ ၵမ်းလၢဝ် ပႄႉဝႆႉတၢင်းၼိူဝ်ဝႆႉၼႃႈ။ လၢႆဝၼ်းႁဝ်း တေၵႂႃႇလႃႉၼူၶႃႈၼႃႈ။ ၵႂႃႇလႃႉၼူ တီႈၵၢင်ပႃႇၶႃႈၼႃႈ။ ၼႂ်းၼႃး ၸွမ်းတူၺ်းၶႃႈ။ ၵၢင်ပႃႇၶႃႈ ၵၢင်ပၢင်ႇ ၵၢင်ပၢင်ႇ။ ၵၢင်ပၢင်ႇ ဢေႃႈ ၼႂ်းၼႃးၼႆႉဝႃႈ။ ပီႈၸၢႆးၵွင်ၵႅဝ်ႈ တေၸူဝ်းၵၢၼ်ၼၼ်ႉၵၼ်ၼႃႈ။ မီးၽႂ်ၶႃႈ ပဵၼ်တင်းသျႅပ်ႉ ပဵၼ်တင်းလႃႉ ၼၵ်ႉလႃႉ ပဵၼ်ၵူႈမဵဝ်းၶႃႈၼေႃႈ။ လႆႈၵူႈမဵဝ်းၶႃႈ။ ၼႂ်းၶူဝ်းတႆးၶႃႈ။ လႆႈၵူႈယၢင်ႇၼႃႈ။ ဢူၺ်း ၵႂႃႇလႃႉၼူတီႈလႂ်ၼႆႉၵေႃႈ ၸွမ်းတူၺ်းၶႃႈ ႁဝ်းၸူဝ်းၵႂႃႇ တီႈလႂ်ဢမ်ႇလႆႈဢႃႈ။ ၽိတ်ႉႁဝ်းၼႆႉ သွႆးၸိူင်ႉၼႆၵၼ်ၼႃႈ ၸၢႆးၵွင်ၵႅဝ်ႈႁဝ်းၼႆႉ။ တီႈၼႆႈၼႃႈ မၼ်းလႆႈၵိၼ်ၸွမ်းၶႃႈ။ သွႆးၵိုင်ႇ သွႆးၵိုင်ႇၼႆႉၼႃႈ။ မၼ်းမီးတီႈသင်ဝႆႉၼႃႈ။ ၶွင်သွပ်ႇၶွင်ၶႃႈၼႃႈ ၽိတ်ႉၼႃႈ။ ၸႂ်ငႄႈၼႆႉ လမ်းပၢၵ်ႇၼႆႉၼႃႈ ၶၼ်သႂ်ႇၽိတ်ႉလၢႆလၢႆၼႆႉ။ ဢလူဝ်း မၵ်းၵမ်းလဵဝ် ၸဵပ်းတွင်ႉဢႃႈ ပဵၼ်ၵၽေႃႉပႆဢႃႈ။ ၶႃႈၵေႃႈ ၵၽေႃႉၼိုင်ႈၵၼ်ၼေႃႈ။ ဢူဝ်ႇၶေႇၶႃႈၼေႃႈ။ မိူဝ်ႈၼႆႉၵေႃႈ ၶိူင်ႈႁဝ်းၵေႃႈ တဵမ်မႃးလဵပ်ႈလွႆးၶႃႈၼႃႈ။ ၸၢႆးၵွင်ၵႅဝ်ႈ ၸတ်းၵၢၼ်မူတ်းၶႃႈ။ မီးယၢင်ႇၶႃႈ။ မိူဝ်ႈၼႆႉၵေႃႈ ႁဝ်းတုပ်ႉဢဝ်ၶႃႈၼႃႈ ႁွမ်တဵမ်ၶႃႈၼႃႈ။ ပၢပ်ႉ ပၢပ်ႉ ၼမ်လႄႈ ၸႂ်လမ် မႃးၵႆႉ ၸႂ်ႁဵတ်းၼမ်ၼႃႇလႄႈ။ မိူဝ်ႈလဵဝ်ၵေႃႈ ၼႆႉၶႃႈ ၶိူင်ႈႁဝ်းၵေႃႈ သွႆး ယဝ်ႉမူတ်းလႃႈ ၸေႈမူတ်းလႄႈၶႃႈၼႃႈ။ ၶႃႈၼႆႉၵေႃႈ မႃးၵဝ်သွႆး ၵမ်းလိုၼ်းၶႃႈၼေႃႈ။ ၼႆႉၶႃႈ ဢၼ်ၼႆႉၵေႃႈ ၵူၵ်းၵႂႃႇလႃႈ သပ်းလဵပ်ႈလွႆး။ ၵမ်းၼႆႉၵေႃႈ ၵမ်းၼႆႉ ၶၼ်ႈတွၼ်ႈတေႃႇပႆၵေႃႈ ႁဝ်းတေႁဵတ်းၸိူင်ႉႁိုဝ် ပီႈၸွင်ႇၵႅဝ်ႈ။ တေမႃးသွၼ်ဝိထီႇသုမ်ႇၵႂၢႆးၼေႃႈ။ ငၢႆႈငၢႆႈၶႃႈၼေႃႈ။ ပေႃးၽႂ်လႆႈ မၼ်းၵေႃႈႁဵတ်းၵေႃႈႁဵတ်းဢေႇၼေႃႈ။ ၸႂ်ႉၼမ်ႉမၼ်းၵိၼ်ၶႃႈၼႆႉၶႃႈ။ ဢူဝ်ႈ သုတ်းယွတ်ႈ သုတ်းယွတ်ႈၶႃႈၼေႃႈ။ ၸႂ်ႉၼမ်ႉမၼ်းၵိၼ်ၶႃႈၼေႃႈ သုမ်ႇၵႂၢႆးၼေႃႈ။ ၵိၼ်ၵမ်းလဵဝ်ၶႃႈ ၵိၼ်။ ၸွမ်းတူၺ်းၶႃႈ ႁဝ်းတေသုမ်ႇၵႂၢႆး ယဝ်ႉၵေႃႈ ႁဝ်းတေမႃးၸိုဝ်ႈၼႆၶႃႈၼႃႈ။ ၸွမ်းတူၺ်းၶႃႈ။ မႃးၶႃႈ။ သုမ်ႇၵႂၢႆးၶႃႈၼေႃႈ။ ဝိထီႇသုမ်ႇၵႂၢႆးၶႃႈ။ သႂ်ႇၵႃႇတႃႇသူႇသူႇ ၼမ်ႉမၼ်းထူဝ်ႇဝႆႉၼေႃႈ။ တီႈၼႆႈၼႆႉ မႆႈလိပ်းမႆႈပဵၼ်ၵေႃႈ မႆႈမူတ်းၶႃႈ။ ဢိူဝ်ႈ ငၢႆႈငၢႆႈၼေႃႈ တီႈၼႆႈၼႆႉ။ မႆႈၵမ်းလဵဝ်ၶႃႈၼေႃႈ။ မႆႈၵၼ်ဝႃႈၶႃႈၼေႃႈ။ ယၢမ်းၶၼၢတ်ႈၾူၼ်တူၵ်းၵေႃႈ သုမ်ႇလႆႈၶႃႈ။ ဢူဝ်ႈ သူႁၢင်ႈယၢပ်ႇၶႃႈ။ ဢူဝ်ႈ ဢဝ် သႂ်ႇလႃႈ ၵမ်း ၽီမိုဝ်းၸႂ်လႅၼ်ႈမူတ်းလႄႈၼႃႇ ဢဝ်ၵျေႃႇမူတ်းလႄႈၼေႃႈ။ ဢၼ်ၼႆႉ ႁဝ်းပႆၵိၼ် ၵမ်လင်ၸႂ် ပဵၼ်လုၵ်ႈမိုဝ်းဢိတ်းလဵဝ်ၶႃႈၼေႃႈ။ ဢူဝ်ႇၶေႇၶႃႈၼေႃႈ လဵဝ်ၵေႃႈ ၸၢႆးၶွင်ၵျေႃႇ သုမ်ႇၾႆးဢႃႈ ယင်းပႆႇလုၵ်ႉလီတႄႉၶႃႈၼေႃႈ။ ပႆၾႆးဢႃႈ လုၵ်ႉႁႅင်းႁႅင်းၼႆႉ မီးထၢၼ်ႇၼႆႉၵေႃႈ ႁဝ်းတေလူင်းမိုဝ်းႁဵတ်းၶႃႈၼႃႈ။ ဢူဝ်ႇၶေႇၶႃႈ လဵဝ်ၵေႃႈ တွင်ႈပႆၼႃႈၶႃႈ လုၵ်ႉပဵၼ်ဢၼ်ၸပ်းယဝ်ႉၼႃႈၶႃႈၼႃႈ။ လဵဝ်ၵေႃႈ ပႆတူၺ်း ပီႈၸၢႆးၶွင်ၵျေႃႇႁဝ်း တေႁဵတ်းၸိူင်ႉႁိုဝ်ၼႃႈၶႃႈ။ ၸွမ်းတူၺ်းၶႃႈ။ ၸွမ်းတူၺ်းၶႃႈၼေႃႈ။ သဵပ်ႇတႆးၼႆႉၶႃႈၼေႃႈ။ ဢဝ်လူး ၼႆႉၶႃႈ လႆႈယူႇဝႃႈ။ တွၼ်ႈလႅၵ်ႈၵေႃႈ ႁဝ်းတေတင်ႈမေႃႈၼႆႉၶႃႈၼႃႈ တင်ႈၼမ်ႉမၼ်းၼႃႈ။ ဢေႃႈ မိူဝ်ႈၼႆႉ ၾႆးတွင်ႉတဵတ်ႇၼႆႉ ၼႆႉၶႃႈၼႃႈ။ ၼိူဝ်ႉၵႆႇႁဝ်း ဢဝ်တေဝၢင်းဝႆႉတီႈၼႆႈ။ ဢဝ်လူး လဵဝ် ၶူဝ်းတႆးႁဝ်း ၸႂ်ႉၾႆးႁႅင်းႁႅင်းၸႂ်ႈၶႃႈၼေႃႈ။ ဢေႃႈ ၵူဝ်ယင်းၵူၼ်းမႂ်ႇ ဢၼ်ၼၼ်ႉၼေႃႈ။ ဢၼ်ၼၼ်ႉလႄႈ ႁွမ်ၶၢဝ်ၼႆႉၶႃႈ။ ႁွမ်ၶၢဝ် ပႆၵႃႈလႄႈမိုဝ်းၼႃႇ ဢဝ်လူး ႁဝ်းတေမႃးၵဵဝ်ႇႁွမ်ၶၢဝ်ဢွၼ်တၢင်းၼႆႉၼႃႇ။ ပိူဝ်ႈၶႂၢမ်းႁွမ်ၶွင်မၼ်းၼေႃႈ။ ၶၼ်ႈတွၼ်ႈႁဝ်းတေႃႇပႆၼႆႉ ႁဝ်းတေဢဝ်ၶိူင်ႈမၼ်းၶူဝ်ႈဢွၼ်တၢင်း ႁိုဝ်ဝႃႈ ဢေႃႈ ၵႆႇၶူဝ်ႈဢွၼ်တၢင်းၶႃႈ။ ၶိူင်ႈမၼ်းၶူဝ်ႈဢွၼ်တၢင်းၶႃႈၼေႃႈ။ ဢဝ်ၶိူင်ႈမၼ်းသႂ်ႇဢွၼ်တၢင်းၼႆႉၶႃႈၼႃႇ။ ဢေႃႈ ၼႆႉၶႃႈ ႁဝ်းတေ ပႆႁဵတ်းၼႆၼေႃႈ။ ၶူဝ်ႈၶိူင်ႈမၼ်းဢွၼ်တၢင်းၼႆႉၵေႃႈ ၶူဝ်ႈမၼ်း ၶိုဝ်းမၼ်းႁွမ်ႁွမ် ယဝ်ႉၵေႃႈ ႁဝ်းတေဢဝ်ၼိူဝ်ႉၵႆႇသႂ်ႇလႄႈၵၼ်ၼႃႇ။ ၼႆႉ ပႆပီႈၸၢႆးၶွင်ၵျေႃႇ ပီႈၸၢႆးငႄႇႁဝ်းၼႆႉ မၼ်းၸၢင်ႈႁဵတ်းတၢင်းၵိၼ်ၼႃႇ မၼ်းၼႆႉ ပဵၼ်ၽဝ်သဵပ်ႇၼႃႇ မၼ်းၼႆႉၶႃႈ။ ၼႆႉၶႃႈ ႁဝ်းတေၽတ်းၶိူင်ႈမၼ်းဢွၼ်တၢင်း ယဝ်ႉၵေႃႈ ႁဝ်းတေဢဝ်ၵႆႇလူင်းၵၼ်ၼႃႇ။ ၸွမ်းတူၺ်းပီႈၸၢႆးၶွင်ၵျေႃႇ ႁဝ်းတေႁဵတ်းပၼ်တူၺ်းၼႆႉၶႃႈၼႃႇ။ ၵိူဝ်ၼမ်ႉပႃသႂ်ႇၼႃႇ။ ၵိူဝ်ၼမ်ႉပႃဢေႈ။ ဢဝ်ဢွၵ်ႇၶွင်လီယူႇ တႄႉၼႆႉ။ ႁႃႉ လႆႈယူႇၵႃႈ။ ဢဝ်ၶုတ်းၵၼ်ၼႆႉ လႆႈယူႇ လႆႈယူႇ။ ပေႃးၸိူင်ႉၼႆ မၼ်းၾႆးမၼ်းႁႅင်းၶႃႈၼေႃႈ။ ဢၼ်ၼႆႉ ပဵၼ်ၶူဝ်းသၼႃးၶႃႈၼေႃႈ။ ဢၼ်ၼႆႉၼေႃႈ တေမီးသွတ်ႉ သွတ်ႉႁွႆ သွတ်ႉပႃၶဵဝ်ၼႆႉၶႃႈ။ ဢၼ်ၼႆႉႁွမ်ၶႃႈၼေႃႈ ႁွမ်ႁွမ်မႃး။ သႂ်ႇၵမ်းလဵဝ် သႂ်ႇသွတ်ႉဢွၼ်တၢင်းၵမ်းလဵဝ်ၶႃႈၼႃႈ။ သႂ်ႇဢွၼ်တၢင်းၼိူဝ်ႉၵႆႇၼႆႉၶႃႈၼႃႈ။ ႁႂ်ႈမၼ်းၶိူင်ႈမၼ်းႁွမ် ယဝ်ႉၵေႃႈ ၵွႆႈဢဝ်ၼိူဝ်ႉၵႆႇသႂ်ႇၼႆႉၶႃႈ။ ဢေႃႈၶႃႈ ႁွမ်ယဝ်ႉၶႃႈၼႃႈ မၼ်းလဵဝ် ႁွမ်မႃးမႂ်ႇဢႃႈ။ ၵိၼ်ႇႁွမ် ၵိၼ်ႇႁွမ် တင်းႁွမ်တင်းမႆႈ။ မႆႈႁွၼ်ႉၼႃႇ မႆႈၶူၼ်မိုဝ်းသဵပ်ႇၼႆႉၼႃႇ မၼ်း ဢဝ်ၼေႃႈ ၶၼ်ႈတွၼ်ႈၼႆႉၼေႃႈ ဢဝ်ၵႆႇၶႃႈ။ ၶဝ်တေဢဝ်ၵႆႇသႂ်ႇယဝ်ႉလႄႈၶႃႈ ႁႂ်ႈမၼ်းၵႅဝ်ႈဢွၵ်ႇ။ ၼႆႉၶႃႈ ဢဝ်ၸႂ်မႆႈမႆႈ ၾႆးႁႅင်းၼႃႇၼေႃႈ။ ဢဝ်ၼမ်ႉမႃးသႂ်ႇ ၶိင် ၾႆးရႅင်း ၼမ်ႉသႂ်ႇၼိူဝ်ႉ ၼမ်ႉမႃးသႂ်ႇ ဢူဝ်ႇၶေႇၶႃႈၼေႃႈ။ ၼမ်ႉသႂ်ႇၵႂႃႇၶႃႈ။ ဢူဝ်ႈ ၼိူဝ်ႉၵႆႇမၼ်းသုၵ်းၶႃႈၼႃႇ။ ဢူဝ်ႈ ၼိူဝ်ႉၵႆႇမၼ်းသုၵ်းၶႃႈၼႃႇ။ ဢူဝ်ႇၶေႇ ၶဝ်မီးၼမ်ႉသႂ်ႇၸွမ်းၼႆၶႃႈၼႃႇ။ ၾႆးမၼ်းႁႅင်းၼႃႇၶႃႈ။ ၵွႆးၶႃႈၼေႃႈ ၼိူဝ်ႉၵႆႇမၼ်းသုၵ်းၼႆၼႃႇ ပေႃးမႃးၼမ်ႉသႂ်ႇၼႆ ၼမ်ႉသႂ်ႇဢွမ်ႇဝႆႉလီလီၶႃႈ။ ဢေႃႈ ၼမ်ႉသႂ်ႇဢွမ်ႇဝႆႉသေၵမ်းၼိုင်ႈၼႆၶႃႈ။ တေၵၢပ်ႈၶိုၼ်းဢွၵ်ႇၼမ်ႉမူတ်းၸိူင်ႉၼၼ်။ ဢဝ်တႄႉ ၼႃႈတႃဢွၵ်ႇမႃးၸိူင်ႉၼႆၶႃႈၼေႃႈ။ ၼမ်ႉမၼ်းႁႅင်ႈမႃးၵေႃႈလီၶႃႈၼေႃႈ။ ၵႆႇၽတ်းၶိင်ၼႆၶႃႈ။ ဢူဝ်ႇၶေႇၶႃႈၼေႃႈ မိူဝ်ႈလဵဝ်ၵေႃႈ မေႇၼူးႁဝ်း သုၵ်းယဝ်ႉၶႃႈ။ သုၵ်းယဝ်ႉၼႆၶႃႈၼေႃႈ။ သုၵ်းယဝ်ႉယဝ်ႉၼႃႇ။ ၵႆႇၽတ်းၶိင်ၼႆၶႃႈၼႃႇ ၼႆႉၼႃႇ။ ၶိင်ၼႆၶႃႈၼေႃႈ။ ႁွမ်ၼႃႇၶႃႈၼေႃႈ ၸႂ်ႈၵေႃႈ ႁွမ်ၵႂႃႇထိုင်တီႈလႂ်ၵေႃႈ ဢမ်ႇႁူႉၶႃႈ ႁွမ်ၼႃႇ တီႈၼႆႈတႄႉ။ ဢူဝ်ႇၶေႇၼေႃႈ ႁဝ်းလူဝ်ႇသႂ်ႇ ၽၵ်းၵီႈ ၽၵ်းပူဝ်ႇၼႆႉၼေႃႈ။ ဢေႃႈ ၼႆႉ ၶၼ်ႈတွၼ်ႈသုတ်းထၢႆႉလႄႈၶႃႈၼႃႇ။ သုတ်းထၢႆႉၶႃႈၼႃႇ။ ၶႂၢမ်းႁွမ်မၼ်းၶႃႈၼေႃႈ။ ဢူဝ်ႇၶေႇ ႁဝ်းသႂ်ႇႁွမ် ၽၵ်းၵီႈ ၽၵ်းပူဝ်ႇၼၼ်ႉၶႃႈၼႃႇ။ ဢူဝ်ႇၶေႇၼေႃႈ။ လူဝ်ႇ ၼမ်ႉလၢႆးၵေႃႈ ၶႂ်ႈလႆၶႃႈ။ ဢူဝ်ႇၶေႇၼေႃႈ ယႃႇၶိုၼ်ႈၵၼ်တူဝ် ၸွမ်းတူၺ်းၶႃႈ ၸွမ်းတူၺ်းၶႃႈ။ မႃးထိုင် သႂ်ႇထူၺ်ႈၶႃႈ။ ဢူဝ်ႇၶေႇၶႃႈၼေႃႈ။ ဢေႃႈ လူဝ်ႇ ႁွမ်တႄႉတႄႉၶႃႈ ႁွမ်တႄႉတႄႉ။ သုတ်းၶႂၢမ်းပၼ်ယၢႆးၶႃႈၼေႃႈ။ လဵဝ်ႁဝ်းတေၸႂ်ႉငႄႈၶဝ်ၸိမ်းတူၺ်းဢွၼ်တၢင်းၼေႃႈ။ ၶေၶႃႈ။ ဢူဝ်ႇၶေၶႃႈ။ မႃးလဵဝ် မေႇၼူးႁဝ်း ၽတ်းၶိင်ၼႆၶႃႈ။ ၼႆၶႃႈ မေႇၼူးၽတ်းၶိင်ႁဝ်းၶႃႈ။ ၵႆႇၽတ်းၶိင်ၼႆၶႃႈၼႃႈ။ ႁဝ်းတေမႃးၽွမ်ႉၵိၼ်ၵၼ်ယဝ်ႉၼႆၶႃႈ။ ၵႂႃႇတူၺ်းၶႃႈၼႃႈ။ ႁဝ်းတေၵိၼ်ယဝ်ႉၶႃႈ။ ၸၢႆးငႄႈ လွင်ႈတူၺ်းၶႃႈ။ ၸၢႆးငႄႈ ၵိၼ်တူၺ်းၶႃႈၼႃႈ။ ၵေႃႈလႅၵ်ႈ ဢူမ်လႅၵ်ႈ ရူတ်ႉၸၢတ်ႈလႅၵ်ႈ။ ၸွမ်းတူၺ်းၶႃႈ။ ၸွမ်းပီႈၸၢႆးငႄႈတူၺ်းၶႃႈ။ ၵမ်းၵၼ်ၶႃႈ လိူၵ်ႈတူၺ်း ၼႆၶႃႈၼေႃႈ။ ၶျိၼ်းလႅၵ်ႈ ဢူမ်လႅၵ်ႈ ပဵၼ်ၸိူင်ႉႁိုဝ်။ ဢွမ်ၶႃႈ။ ပႂ်ႉထွမ်ႇတူၺ်းၶႃႈ။ ဢိူဝ်ႈ ၼေႃႈ။ ဝႆးလူၺ်ႈ ၼႆၶႃႈၼႃႈ။ ပဵၼ်ၸိူင်ႉၶႃႈ။ ဢေႃႈ ႁွမ် ၼုမ်ႇ ၶဝ်ႈၼိူဝ်ႉၶဝ်ႈၼင်ၶႃႈ။ ဢၼ်ႁွမ်တႄႉၶႃႈ ရပ်းပၵၼ်ၶႃႈ။ ႁွမ် သူမ်ၸိုဝ်ႈၶႃႈၼေႃႈ။ ယၢမ်ႈၵိၼ်တႄႉၵေႃႈ ဢမ်ႇႁွမ်ယဝ်ႉၼႃႈ။ လၢၼ်ႉၵူဝ်းၼႃႈ။ ဢူဝ်ႇၶေႇၶႃႈၼေႃႈ။ ၼႆႉၶႃႈ ၶႃႈတေမႃးၸိမ်ႈတူၺ်းၵၼ်ၼႃႈ။ တႃႇၵၼ်ၼႃႈ။ ၶႃႈတေပိၵ်ႇမၼ်းၵွၼ်ႇၼႃႈ ၼႆႉ ၼႆႉၶႃႈ ၼႆႉၶႃႈ။ ႁွမ်တႄႉ ႁွမ်သမုၼ်ၽြႆး။ တႃႇၵွင်ႈၼမ်ႉလၢႆးလႆၶႃႈ။ ၶိင်ၶႃႈၼေႃႈ။ ၸဝ်ႈ ၸဝ်ႈ။ ၶႃႈၼေႃႈ။ ဢူဝ်ႈ ယွတ်ႈ။ ၸၢင်ႈမွၵ်ႇၶႃႈ။ ၸၢင်ႈၼႃႈၵႂၢမ်းၼႃႈ။ ၸဝ်ႈ ၸဝ်ႈ။ ၶႃႈၼေႃႈ။ သမုၼ်ၽြႆးမၼ်းသႂ်ႇၼမ်ၼမ်ၼႆႉ ႁွမ် ႁွမ်တၵ်ႉၶႆႉ ၼႃႈ တႄႉၼႆၶႃႈၼႃႈ။ မၼ်းႁွမ်။ သမုၼ်ၽြႆးတီႈလႂ်ၶႃႈ ၶိင်တီႈလႂ်ၶႃႈၼေႃႈ သုတ်းယွတ်ႈၶႃႈ။ ႁွမ်ၶိူင်ႈ ႁွမ်ယၢင်ႇ ႁွမ်တႄႉ ႁွမ်ၶိင်ၶႃႈၼေႃႈ။ တမ်လူင်းပႆလႃႈ။ ဢေႃႈ။ ဢဝ်ၸႂ်မိုဝ်းသူတ်းသူတ်း ယိပ်းဢဝ်ဝႆႉၶႃႈ။ ဢဝ်ပတ်ႉႁူ ပတ်ႉၸွၼ်ႉမႃးၼႃႈ။ ၼႂ်းပၢၵ်ႇၶႃႈ ၼႂ်းပၢၵ်ႇၶႃႈ။ ၼိူဝ်ႉၵႆႇ ဢမ်ႇၶႂ်ႈၵိၼ်ၼႃႈ ၶႂ်ႈၵိၼ်ၶိူင်ႈၵူၺ်း ၶႂ်ႈၵိၼ်သမုၼ်ၽြႆး။ ၵႆႇၽတ်းၶိင်ၼႆႉၶႃႈ ပေႃးလႄႈ တႄႉၵေႃႈ ႁဝ်းၶဝ် ၸွပ်ႇၶလိပ်ႉၼႆႉၵေႃႈ ၵူတ်းလၢႆႉ ၵူတ်းသျႄး ပၼ်ၼမ်ၼမ် ၽွင်ႈၵၼ်ၼႃႈၶႃႈၼႃႈ။ ပဵၼ်ၵႂၢမ်းၸႂ်ပၼ်ႁဝ်းၶႃႈၶဝ် ၵူၼ်းတႆးႁဝ်း မီးႁႅင်းၸႂ်ၶႃႈၼေႃႈ။ ယူႇတေႃႇပႆယၢဝ်းၶႃႈ။ ဢူဝ်ႈ ၵမ်းတူၺ်းၵၼ်ၶႃႈ။ သူတ်းသူတ်းၶႃႈၼေႃႈ မိုဝ်းၶႃႈ။ ၼႆႉ ပီႈၸၢႆးၶမ်းလၢႆၼႆႉ မၼ်းၶႂ်ႈၵိၼ်ႁူႉၼႃႇ ၼႆႉ တပ်းမၼ်းၵေႃႈ သုတ်းယွတ်ႈၼႃႇ။ ဢူဝ်ႈ သုတ်းယွတ်ႈ။ ၸၢင်ႈလၢတ်ႈၼေႃႈ။ ၼႆႉၶႃႈ ၸဝ်ႈၵႅဝ်ႈႁဵတ်းယႃႉလႄႈၶႃႈ။ ၵေႃႈၶႂ်ႈယၢၵ်ႇၵူတ်းသျႄးမၼ်းၽွင်ႈၼႃႇ။ ၵေႃႈၶႂ်ႈယၢၵ်ႇ ၵေႃႈမိူဝ်းတီႈလၢၼ်ႉလႆႈၶႃႈၼေႃႈ။ ၼႆႉၶႃႈ လၢၼ်ႉယၢင်ႇၶႃႈ။ လၢၼ်ႉၵူဝ်းၶႃႈၼေႃႈ။ မိူၼ်တိူမ်းၶႃႈၼေႃႈ လၢၼ်ႉၵူဝ်းၶႃႈ။ ပဵၼ်ၵုၵ်ႉလၢၼ်ႉဢႃႇႁၢၼ်ၼႆၶႃႈၼႃႇ။ ၵေႃႈၶႂ်ႈၵႂႃႇၸိမ်တူၺ်းၵေႃႈ ၵႂႃႇတီႈလၢၼ်ႉလႆႈၶႃႈ။ မီးၸေးၸေးၶႃႈ။ မီးၸေးၸေး သၢဝ်ၵေႃႈမီးၶႃႈ ၶႃႇရႃႇဢူဝ်ႇၵေႇၵေႃႈမီးၶႃႈၼေႃႈ။ ၵေႃႈ ၶလိပ်ႉႁဝ်းၵေႃႈ တေမီးၵႃႈၼႆႉၶႃႈၼေႃႈ။ ဢေႃႈ ၸိူင်ႉၼႆၵေႃႈ ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်း တီႈၶျွင်ႈယူႇထုပ်ႉဝႆႉၶႃႈ။ ဢေႃႈ ပဵၼ်ႁႅင်းၸႂ်ၽွင်ႈၼေႃႈ။ ၵူတ်းၵလိင်ႇၼေႃႈ ၵူတ်းၵလိင်ႇ တီႈပဵၼ်ရၶၢင်ႈၼၼ်ႉၼႃႇ။ ၸႂ်ႈၶႃႈ။ ၼႆႉ ၽႂ်ၶဝ်ႈလူင်းၶလိပ်ႉလႅၵ်ႈၵေႃႈ တေႁၼ်တၢင်းပၼ်ၼႆၵေႃႈ ၵူတ်းပၼ်ၽွင်ႈၶႃႈၼႃႇ။ ၶလိပ်ႉၼႆႉ ႁဝ်းတေမီးၵႃႈၼႆႉၼေႃႈ ၸႂ်ႈၼႆၼေႃႈ ၸႂ်ႈၶွင်ၵႅဝ်ႈၼေႃႈ။ ၶႃႈ။ ၸိူဝ်ႉၵၼ်ၶလိပ်ႉတေႃႇပႆၼေႃႈ။ ၶလိပ်ႉၼႆႉၵေႃႈ ႁဝ်းမီးၵႃႈၼႆႉၶႃႈ။ ဢၼ်ၼႆႉ ႁဝ်းမႃးႁဵတ်းၵႆႇၽတ်းၶိင်ၼႆၶႃႈ။ ၶလိပ်ႉၼႃႈၼႆႉ တိတ်းတၢမ်းမၼ်းၶႃႈၼေႃႈ။ ၶႃႈႁဝ်းတေမိူဝ်းလႃႈၼူၼႆၶႃႈၼေႃႈ။ တေမႃးႁဵတ်းမေႇၼူးယၢင်ႇၼႆၵေႃႈ တႄႉၵေႃႈ ႁဝ်းပႂ်ႉတူၺ်းၶႃႈ။ ပႂ်ႉတူၺ်းၶႃႈၼႃႈ။ လႃႈၼူတူၺ်းၶႃႈၼေႃႈ။ ပႂ်ႉတူၺ်းၶႃႈၼေႃႈ။ ၸွမ်းမႃးတူၺ်းၶႃႈၼေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။